မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ပီႈၼွင်ႉႁဝ်းၶဝ် ၸိူဝ်းဢၼ်လႆႈတူၺ်း ၸိူင်းပွတ်းဢုပ်ႇမူၼ်ႈႁုၼ်ႉၶူဝ် ဢၼ်ႁဝ်းၶႃႈ ၼိုင်ႈပိတ်းၼိုင်ႈပွတ်းၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ်ၵမ်းၼႆႉ ႁဝ်းၶႃႈတေမႃးလၢတ်ႈၼႄဝႃႈ ဢၼ်ႁဝ်းၶႃႈႁဵတ်းဢွၵ်ႇမႃး ၸိူင်းပိတ်းၸိူင်းပွတ်းၼႆႉ ႁဝ်းၶႃႈမီးယိူင်းဢၢၼ်းၸိူင်ႉႁိုဝ်သေ ႁဵတ်းဢွၵ်ႇမႃး။ ဢေႃႈ ႁႂ်ႈပီႈၼွင်ႉၶဝ်လႆႈႁူႉၸွမ်းၼေႃႈ။ ဢေႃႈၶႃႈ။ ယိူင်းဢၢၼ်းႁဝ်းၶႃႈတႄႉ ဢၼ်ၽူႈၵမ်ႉထႅမ်ပၼ်ႁႅင်းႁဝ်းၶႃႈၼၼ်ႉၼႃႇ ဢၼ်ပၼ်ငိုၼ်းမႃးလႄႈသင် ၼၼ်ႉၵမ်ႉထႅမ်မႃးၸိူဝ်းၼၼ်ႉၼႆႉ ငိုၼ်းႁဝ်းႁႃလႆႈမႃး ပေႃးဝႃႈပၢင်သွၼ်လိၵ်ႈတႆးၶၢဝ်းမႆႈပီၼႃႈၼႆႉ ႁဝ်းၶႃႈတေႁဵတ်းပပ်ႉၼႃႇ ပပ်ႉယွမ်ႉသီၶႃႈၼေႃႈ။ ဢေႃႈၶႃႈ။ ပဵၼ်ပပ်ႉယွမ်ႉသီ ၼူလႄႈမႅဝ်း။ ဢေႃႈၶႃႈ။ ပဵၼ်ၼူလႄႈမႅဝ်း လၢတ်ႈၵႂၢမ်းတႆးၼႆႉ မၼ်းတေမီးပဵၼ်သီၼေႃႈ ပဵၼ်သီဢိတ်းဢွၼ်ႇၼိုင်ႈႁေ ယဝ်ႉၵေႃႈတေပဵၼ်လမ်ဝႆႉ ပဵၼ်သဵၼ်ႈလမ်ဝႆႉၵေႃႈ ႁႂ်ႈၼွင်ႉၶဝ်လႆႈမႃးတႅမ်ႈႁၢင်ႈ တႅမ်ႈႁၢင်ႈၸႂ်ႈ ယွမ်ႉသီမၼ်းၶႃႈၼေႃႈ။ ဢေႃႈၶႃႈ။ ယွမ်ႉသီမၼ်းၼႆႉ ယဝ်ႉၵေႃႈ ၼိုင်ႈပပ်ႉ ယဝ်ႉၵေႃႈ ဢႅပ်ႇသီ တႃႇတေယွမ်ႉၼၼ်ႉ ၼိုင်ႈဢႅပ်ႇၼႆႉ ႁဝ်းၶႃႈတေတွၼ်ႈပၼ်လုၵ်ႈႁဵၼ်းၶဝ်။ ဢေႃႈၶႃႈ။ ယဝ်ႉၵေႃႈ ဢၼ်ၼႆႉ ယိူင်းဢၢၼ်းႁဝ်းၶႃႈ ႁဝ်းၶႃႈတေႁဵတ်း ၼႃႈလိၵ်ႈမၼ်းၼႆႉ တေမီးမွၵ်ႈ 20၊ 25၊ 24၊ 25 ၶႃႈၼေႃႈ။ ၶႃႈ။ ပေႃးဝႃႈႁႅင်းငိုၼ်းႁဝ်းၶႃႈယႂ်ႇၵေႃႈ ႁဝ်းၶႃႈတေႁဵတ်းၼႃ။ ဢေႃႈၶႃႈ။ ပေႃးဝႃႈႁႅင်းငိုၼ်းႁဝ်းၶႃႈ ပေႃးယႂ်ႇၼႆၵေႃႈ ႁဝ်းၶႃႈဢမ်ႇႁဵတ်းၼႃ။ ဢေႃႈၶႃႈ။ သင်ဝႃႈႁႅင်းငိုၼ်းၼမ် ႁဝ်းၶႃႈတေႁဵတ်းၼမ်။ ဢေႃႈၶႃႈ။ ယဝ်ႉၵေႃႈ ႁဝ်းၶႃႈတေတွၼ်ႈပႃးသီၼိုင်ႈဢႅပ်ႇ။ ဢေႃႈၶႃႈ။ ၼႃႇ ၵေႃႈၼႆ ပီႈၼွင်ႉႁဝ်းၶဝ် ပေႃးဝႃႈၶႂ်ႈၵမ်ႉထႅမ်ပၼ်ႁႅင်းႁဝ်းၶႃႈ ၶႂ်ႈၵမ်ႉထႅမ်မႃး တွၼ်ႈတႃႇတေပိုၼ်ၶၢဝ်ႇ ၶူဝ်းၵႃႉၶူဝ်းၶၢႆလႄႈသင် ဢမ်ႇၼၼ်ၵေႃႈ ၶႂ်ႈလူႇတၢၼ်းမႃး တွၼ်ႈတႃႇပပ်ႉၼႆႉၵမ်းသိုဝ်ႈၼႆၵေႃႈလႆႈ။ လႆႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ဢမ်ႇၶႂ်ႈၵမ်ႉထႅမ်ပၼ်ႁႅင်းငိုၼ်း ၵူၺ်းၵႃႈ ၶႂ်ႈပၼ်ႁႅင်းၸႂ် တွၼ်ႈတႃႇ ၼိူဝ်ဢွၼ်ႇလၢႆးၼႆၵေႃႈ ၸွႆႈ ၸွႆႈသျႄးပၼ်ၼႆၶႃႈၼေႃႈ။ ၸွႆႈသျႄးပၼ်။ ဢေႃႈၶႃႈ။ ၸွႆႈသျႄးဝီႇတီႇဢူဝ်ႇ ဢုပ်ႇမူၼ်ႈႁုၼ်ႉၶူဝ်ၶႃႈၼႆႉ။ ဢေႃႈၶႃႈ။ သျႄးၵႂႃႇဝႆႉၼႂ်းၽဵတ်ႉၸဝ်ႈၵဝ်ႇ ၵူၺ်းၵႃႈဝႃႈ ယႃႇပေလူတ်ႇဢဝ် ယႃႇပေလူတ်ႇဢဝ် ႁႂ်ႈၵႂႃႇလူင်းၼိူဝ်ၽဵတ်ႉၸဝ်ႈၵဝ်ႇ။ ဢေႃႈၶႃႈ။ ႁင်းၶေႃၶေႃ ပေႃးလူတ်ႇသႂ်ႇၼႂ်းၶွမ်းၼႂ်းၾူၼ်း ႁႂ်ႈၵႂႃႇလူင်းႁင်းၶေႃၶေႃၼႆ ၵူၼ်းတူၺ်းမၼ်းၼၼ်ႉ တီႈရီႇဝိဝ်းမၼ်းၼၼ်ႉၶႃႈၼေႃႈ တီႈဢၼ်တၢင်းတႂ်ႈမၼ်းၶႃႈၼႃႇ ဝႃႈ ၸိူင်းပွတ်းႁူဝ်ၼႆႉ မီးၵူၼ်းတူၺ်းလၢႆမိုၼ်ႇၼေႃႈ လၢႆသႅၼ်ၼေႃႈၼႆ မၼ်းတေမီးဝႆႉၸွင်ႇၸႂ်ႈၶႃႈၼေႃႈ။ ဢေႃႈ ၸႂ်ႈၶႃႈ။ ပေႃးဝႃႈပီႈၼွင်ႉၶဝ်လူတ်ႇလူင်းၼႆ ၵူၼ်းတူၺ်းမၼ်းတေၼမ်မူတ်းၶႃႈ။ ၽဵတ်ႉသူၸဝ်ႈၵေႃႈ ၸိုဝ်ႈသဵင်ယႂ်ႇယူႇ ၵူၺ်းၵႃႈဝႃႈ မၼ်းတေ ၵူၼ်းတူၺ်းမၼ်းၼႆႉ မၼ်းတေၶွၼ်ႈၵႂႃႇ ၼိုင်ႈဢိတ်းၼိုင်ႈဢွတ်း တီႈဢိတ်းတီႈဢွတ်းၼႆ မၼ်းတေဢမ်ႇႁၼ်ၼမ်။ မၢတ်ႈမၼ်းတေဢမ်ႇမႃးၸူးတီႈလဵဝ်ၼႆ။ မၢတ်ႈမၼ်းတေဢမ်ႇၸူးတီႈလဵဝ်။ ဢေႃႈ ႁဝ်းၶႃႈသမ်ႉတေဢဝ်မၢတ်ႈဢၼ်ၼႆႉ ပဵၼ်ႁႅင်း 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 ႁႂ်ႈလႆႈၵႂႃႇႁႃသဵင် ႁႃငိုၼ်းၵမ်ႉထႅမ်။ ဢေႃႈၶႃႈ။ တႃႇတေမႃးႁဵတ်းပပ်ႉလိၵ်ႈ တွၼ်ႈပၼ် ဢွၼ်ႇယိင်းဢွၼ်ႇၸၢႆးႁဝ်းၼၼ်ႉ။ ဢေႃႈၶႃႈ။ ၵွပ်ႈၼႆလႄႈ ႁႂ်ႈဢွၼ်ၵၼ်တူၺ်း တီႈဢၼ်ႁဝ်းၶႃႈၵေႃႉလူင်းၼၼ်ႉ ယႃႇပေၵႂႃႇတၢင်ႇႁင်းၶေႃ။ ဢေႃႈ ႁဝ်းၶႃႈ ၶႂ်ႈတၢင်ႇၵေႃႈ သျႄးၼႆၶႃႈ။ သျႄးဢဝ်ၼႆၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈၵူၼ်းသျႄးၼႆႉတႄႉ မိူၼ်တင်းၵူၼ်းၸွႆႈၶၢႆပၼ် ၶႅပ်း ၶႅပ်းငဝ်ႈတိုၼ်းမၼ်းယဝ်ႉၶႃႈ။ ၶႅပ်းငဝ်ႈတိုၼ်းၼေႃႈ။ ဢေႃႈၶႃႈ။ ပေႃးဝႃႈဢဝ်တၢင်ႇႁင်းၵူၺ်းတႄႉ မိူၼ်တင်း ၶၢႆၶႅပ်းၵေႃႇပီႇၼႆၶႃႈ။ မိူၼ်တင်းႁဵတ်းၶႅပ်းၵေႃႇပီႇၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢဝ်ၵမ်းၼႆႉလႄႈ ၼႆႉၵေႃႈ ယွၼ်းတၢင်းၸွႆႈထႅမ်ပီႈၼွင်ႉၶဝ်ၼေႃႈ ႁႂ်ႈပွင်ႇၸႂ်။ ဢၼ်ႁဝ်းၶႃႈႁဵတ်းမႃးၼႆႉ ၵမ်ႈသမ်ႉတေဝႃႈ ၶဝ်ဢမ်ႇမီးၵၢၼ်ႁႃၼႃႇ ဝႃႈႁဵတ်းမူၼ်ႈႁဵတ်းၵျေႃႇၼႆႉ ဢမ်ႇၸႂ်ႈ ႁဝ်းမီးယိူင်းဢၢၼ်းႁေ။ ယိူင်းဢၢၼ်း။ ဢေႃႈၶႃႈ။ ႁဝ်းၶႃႈမီးယိူင်းဢၢၼ်းသေလႄႈ ၸင်ႇႁဵတ်းၼႆႉ။ ဢေႃႈၶႃႈ။ ႁဝ်းၶႃႈဢမ်ႇၸႂ်ႈဝႃႈ ႁဵတ်းလူၼ်ႉႁဵတ်းလိူဝ် ႁဵတ်းမူၼ်ႈႁဵတ်းပျေႃႇလၢႆလၢႆႁေလႄႈ ဝၼ်းဝၼ်း ႁုၼ်ႉၶူဝ်ႁုၼ်ႉၶူဝ်ၵႂႃႇယဝ်ႉၵႂႃႇလၢႆလၢႆ ဢမ်ႇၸႂ်ႈၶႃႈ။ ႁဝ်းၶႃႈႁဵတ်းႁႂ်ႈမၼ်းမီးၽွၼ်းလီ။ ဢေႃႈၶႃႈ။ ၵွပ်ႈၼႆလႄႈ ၶွပ်ႈၸႂ် ဢၼ်ၵမ်ႉထႅမ်ပဵၼ်ႁႅင်းငိုၼ်းၵေႃႈ မိူၼ်တင်းလႄႈ ဢၼ်မႃးပိုၼ်ၶၢဝ်ႇၵေႃႈ မိူၼ်တင်းဝႃႈပဵၼ်ၸဝ်ႈတႃႇၼလူင်မၼ်း။ ဢေႃႈၶႃႈ။ တွၼ်ႈတႃႇၵူၼ်းဢၼ်ၸွႆႈသျႄးၼၼ်ႉၵေႃႈ မိူၼ်တင်းပဵၼ်ၽူႈႁူမ်ႈၵုသူဝ်ႇၸွမ်းႁဝ်းၶႃႈ။ ဢေႃႈ ၸႂ်ႈၶႃႈ။ ၽူႈဢၼ်ၸွႆႈတူၺ်းၼၼ်ႉၵေႃႈ မိူၼ်တင်းဝႃႈပဵၼ်ၵူၼ်းႁပ်ႉဢဝ်ၼမ်ႉၸႂ်ၵုသူဝ်ႇႁဝ်းၶႃႈ။ ဢေႃႈၶႃႈ။ မိူၼ်တင်း မိူၼ်လႆႈၵုသူဝ်ႇပဵင်းၵၼ်သဵင်ႈသဵင်ႈ လိူဝ်သေၵူၼ်းဢၼ်ၵႂႃႇတၢင်ႇဢဝ်ၵူၺ်းၼၼ်ႉၼေႃႈ လႆႈၵုသူဝ်ႇမူတ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ႁဝ်းသိူဝ်ႈဢၼ်ပီႈၼွင်ႉႁဝ်းၶဝ်ႁၼ်ၼႆႉၼႃႇၶႃႈၼႃႇ ဢၼ်ၼႆႉပဵၼ်သိူဝ်ႈတႆးၵေႃႉလီ ဢၼ်ႁဝ်းၶႃႈႁဵတ်းဢွၵ်ႇမႃးၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပေႃးသင်ၸိူဝ်ႉဝႃႈ မၼ်းၶၢႆလႆႈမႃးၼႆ ငိုၼ်းၼမ်ႉမျၢတ်ႈမၼ်းၼၼ်ႉ ႁဝ်းၶႃႈတေဢဝ်မႃး ပဵၼ်ၵမ်ႉထႅမ်ၼႂ်း ပပ်ႉ ၵမ်ႉထႅမ်ၼႂ်းပပ်ႉယွမ်ႉသီ။ ဢေႃႈၶႃႈ။ တႃႇတေၸွႆႈထႅမ်ပၼ်လုၵ်ႈဢွၼ်ႇႁူင်းႁဵၼ်း ပၢင်သွၼ်လိၵ်ႈတႆး ဢမ်ႇၸႂ်ႈၵေႃႉမႃးလၢႆးၶႃႈၶႃႈ ႁဝ်းၶႃႈတေၸွႆႈထႅမ်ၵႂႃႇၵူႈဝဵင်းဝဵင်း ၼင်ႇၵၼ်ႁဝ်း ၶဝ်ႈထိုင်လႆႈၼၼ်ႉၼေႃႈ။ ဢေႃႈၶႃႈ။ ဢိင်ၼိူဝ်ပၼ်ႁႅင်းၼမ် ဢိင်ၼိူဝ်ငဝ်းတိုၼ်းမၼ်းၼမ်ၼႆၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢိင်ၼိူဝ်ၸိူင်ႉၼၼ်ၶႃႈ။ ဢိင်ၼိူဝ်ၵူၼ်းပၼ်ႁႅင်းၼမ်ၼႆ။ ဢေႃႈၶႃႈ။ ၵွပ်ႈၼႆ ၼႆႉၵေႃႈပဵၼ်သိူဝ်ႈတႆးၵေႃႉလီၼႆ ပေႃးမီးၵူၼ်းၶႂ်ႈလႆႈမွၵ်ႈ ၵဝ်ႈၽိုၼ် 10 ၽိုၼ်ၼႆတႄႉ ႁဝ်းဝႃႈ 10 ၽိုၼ်ၶိုၼ်ႈၼိူဝ်တႄႉ ယူႇတၢင်ႇဝၢၼ်ႈတၢင်ႇဝဵင်းၵေႃႈ ႁဝ်းၶႃႈတေ ဢေႃႈ ႁပ်ႉသူင်ႇပၼ်လႆႈၼႆၶႃႈ။ ၶတ်းၸႂ်သူင်ႇပၼ်ႁႂ်ႈထိုင်တီႈယူႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဝႃႈႁဝ်းၶႃႈဢွၵ်ႇၶႅပ်းၸိူင်းၵႂႃႇၼႆ ႁဝ်းၶႃႈတေသႂ်ႇၵႂႃႇၸွမ်းၶႅပ်းၸိူင်း ၼႃႇ ၸွမ်းၶႅပ်းၸိူင်း ပီႈၼွင်ႉၶဝ်ပႂ်ႉသိုဝ်ႉဢဝ်တီႈလၢၼ်ႉဢၼ်ၶၢႆပၼ်ၶႅပ်းၸိူင်းငဝ်ႈတိုၼ်းႁဝ်းၼၼ်ႉၼႆၵေႃႈလႆႈယူႇ။ မိူၼ်တင်းဝႃႈ သူၸဝ်ႈၸွႆႈထႅမ်ပၼ်ပပ်ႉ တွၼ်ႈတႃႇလုၵ်ႈႁဵၼ်းႁဝ်း ႁႂ်ႈပေႃးလႆႈမီး ပပ်ႉဢၼ်တႃႇတေမႃးယွမ်ႉသီ ၵႃႇတူၼ်းၼူလႄႈမႅဝ်းလဵၼ်ႈၼႆႉ ၼၼ်ႉၵေႃႈတေပဵၼ်ၽွၼ်းလီ တွၼ်ႈတႃႇလုၵ်ႈႁဵၼ်းႁဝ်း ပိူၼ်ႈမီးၵူႈမိူင်း မိူင်းတႆးႁဝ်းၵေႃႈလူဝ်ႇလႆႈမီးၼႆႉ။ ပေႃးဝႃႈၶႂ်ႈၵပ်းသိုပ်ႇၸွႆႈထႅမ်မႃး တွၼ်ႈတႃႇတေႁဵတ်းပပ်ႉယွမ်ႉသီၼူလႄႈမႅဝ်းၼႆႉၼႆႉ တေလႆႈၵပ်းသိုပ်ႇတီႈ ဢေႃႈ ၸၢႆးလၢဝ်လႅင်း ၵပ်းသိုပ်ႇမႃးတီႈၶႃႈ ၸၢႆးလၢဝ်လႅင်း ပွၵ်ႉ 2 ဝဵင်းလၢႆးၶႃႈ မၢႆၾူၼ်း 097 858 53346 ၼႆၶႃႈ။ ဢေႃႈၶႃႈ။ ယဝ်ႉၵေႃႈ ၵပ်းသိုပ်ႇမႃးတီႈၶႃႈ ၸၢႆးၸွမ်ဝၼ်း မၢႆၾူၼ်း 09785853345 ၶႃႈ။ ဢေႃႈၶႃႈ ဢၼ်ၼႆႉ ၶႂ်ႈႁႂ်ႈပီႈၼွင်ႉၶဝ်ပွင်ႇၸႂ်ဝႃႈ ဢၼ်ႁဝ်းၶႃႈႁဵတ်းၼႆႉ ဢမ်ႇၸႂ်ႈဝႃႈ ဢဝ်မူၼ်ႈဢဝ်ၵျေႃႇ ဢဝ်ႁုၼ်ႈဢဝ်ၶူဝ် ၵၢၼ်ႁၢင်ႈမီးလႄႈႁဵတ်း ဢမ်ႇၸႂ်ႈ။ ႁဝ်းၶႃႈ ၸုၼ်ႉၶၢဝ်းယၢမ်းသုၼ်ႇတူဝ်လႄႈႁဵတ်းၼႆႉၵေႃႈ ယွၼ်ႉပိူဝ်ႈႁဝ်းၶႃႈမီးယိူင်းဢၢၼ်းသေ ၸင်ႇႁဵတ်းၼႆ ၶႂ်ႈႁႂ်ႈပွင်ႇၸႂ်ၸိူင်ႉၼႆၶႃႈ။ ၼႆႉၵေႃႈ ဢေႃႈၶႃႈ ၸုမ်းႁဝ်းၶႃႈတင်းသဵင်ႈၶႃႈၼေႃႈ။ ၼႆႉပဵၼ်ပီႈၸၢႆးလၢဝ်လႅင်းၶႃႈ ပဵၼ်ၵူၼ်းပိၼ်ႇသဵင်တႆးၶႃႈၼႃႇ။ ဢေႃႈ ပဵၼ်ပီႈၸၢႆးၸွမ်ဝၼ်း။ ပီႈၸၢႆးၸွမ်ဝၼ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈၵေႃႈၶႂ်ႈလိုမ်းၼႃႇ။ ဢေႃႈၶႃႈ ၼႆႉပီႈၸၢႆးလၢဝ်လႅင်းၶႃႈ။ ဢေႃႈၶႃႈ ၶႃႈ ႁူဝ်ၼႃႈမုၵ်ႉၸုမ်းတႆးၵေႃႉလီ ယွတ်ႈၽိူၼ်ၼုမ်ႇၼေႃႈ။ ဢေႃႈၶႃႈ ၼႆႉၸၢႆးလၢဝ်ၶိူဝ်း ၼႆႉၸၢႆးလၢဝ်ၶိူဝ်းၶႃႈ။ ၼႆႉၵေႃႈပဵၼ်ၵူၼ်းပိၼ်ႇသဵင်တႆး ၼႆႉၵေႃႈၵူၼ်းပိၼ်ႇသဵင်တႆးၶႃႈ။ ၸၢႆးပၢင်ႇ ၸၢႆးပၢင်ႇ ၸၢႆးၶမ်းပၢင်ႇၶႃႈ။ ၼႆႉၵေႃႈ ဢေႃႈ မိူဝ်ႈၵႆႈၼႆႉ သိူဝ်ႈၼႆႉ ဢၼ်ပိူၼ်ႈပၼ်ႁႅင်းမႃးၼၼ်ႉ တႄႉပဵၼ်ငိုၼ်းၵွင်ၵၢင်ၸိူင်ႉႁိုဝ်ၶႃႈ။ ၼမ်ႉမျၢတ်ႈမၼ်းၶႃႈ။ ဢေႃႈ ၼမ်ႉမျၢတ်ႈမၼ်း ပေႃးဝႃႈႁဝ်းၶႃႈၶၢႆၵႂႃႇၼႆႉ ၼမ်ႉမျၢတ်ႈမၼ်းၼႆႉ ႁဝ်းၶႃႈတေႁၵ်းဢဝ်တိုၼ်းမၼ်းၶိုၼ်းႁေ ဢဝ်ၶိုၼ်းႁဵတ်းထႅင်ႈ ႁႂ်ႈၶိုၼ်းဢဝ်ၼမ်ႉမျၢတ်ႈမၼ်းၼႆႉ မႃးသႂ်ႇဝႆႉၼႂ်းပပ်ႉၼႆႉ တႃႇတေႁဵတ်းပပ်ႉၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ယဝ်ႉၵေႃႈ ၼႂ်းပပ်ႉၼၼ်ႉ တႃႇၼိုင်ႈၼႃႈသွင်ၼႃႈၼႆႉ ႁဝ်းတေသႂ်ႇပၼ်ၸိုဝ်ႈ ၸဝ်ႈတႃႇၼ ၸိုဝ်ႈၸဝ်ႈတႃႇၼမၼ်း ဢၼ်ၵမ်ႉထႅမ်မႃးၼႆႉၶႃႈ။ ဢေႃႈ ၸႂ်ႈၶႃႈ ၸႂ်ႈ ႁဝ်းၶႃႈတေသႂ်ႇၸၼ်ၸိုဝ်ႈၸဝ်ႈတႃႇၼ ၵမ်ႉထႅမ်မႃးၼႆႉ ဢေႃႈၶႃႈ တႃႇၼႃႈသွင်ၼႃႈၼၼ်ႉၼႆႉ ႁႂ်ႈလႆႈပဵၼ် ပိင်ႇၺႃႇပႃႇရမီႇ ၵုသူဝ်ႇႁူမ်ႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈတင်းသဵင်ႈ ယွၼ်းၽၢတ်ႇပီႈၼွင်ႉၶဝ်ၵႂႃႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။